ၵူၺ်းၵႃႈ ၵွပ်ႈသင်လႃႇ ဢၼ်ပိူၼ်ႈၸင်းၶူဝ်းၶဵဝ်ၼၼ်ႉ ၵွပ်ႈပိူဝ်ႈဝႃႈ ပိူၼ်ႈၸင်းဢၢႆႈလွႆၶေႃ ဢၼ်ႁဵတ်းၽဵတ်ႉပွမ်ၼႆႉ ဢဝ်ပုင်ႇၽၢင်ႁၢင်ႈသိုၵ်းၶူဝ်းၶဵဝ်သႂ်ႇႁိုဝ် ဢမ်ႇၼၼ် ဢမ်ႇသႂ်ႇပုင်ႇၽၢင်ႁၢင်ႈသိုၵ်းႁိုဝ်ၼႆ ဢၼ်ၼႆႉလႄႈ ႁဵတ်းႁႂ်ႈပိူၼ်ႈၸင်းၼႂ်းၸုမ်းၶူဝ်းၶဵဝ် ၸွင်ႇႁူႉတီႈပွင်ႇမၼ်းၶႃႈ။ ပေႃးပဵၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ လီလႆႈထတ်းတူၺ်း လွင်ႈတၢင်းႁဵတ်းတၢင်းသၢင်ႈမၼ်းၶႃႈဢေႃႈ။ ဢမ်ႇၸႂ်ႈဝႃႈ ၵူၼ်းမိူင်းဢွၵ်ႇမႃးလၢတ်ႈ၊ ဢမ်ႇၸႂ်ႈဝႃႈ ၵူၼ်းမိူင်းၼႆႉ ဢွၵ်ႇမႃးသႄႉၼႄး၊ ဢမ်ႇၸႂ်ႈဝႃႈ ၵူၼ်းမိူင်းလၢတ်ႈလွင်ႈတႄႉ၊ ဢမ်ႇၸႂ်ႈၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ႁဵတ်းၽဵတ်ႉပွမ် ၼႃႈပုင်ႇၽၢင်ၼၢင်း ၵူၼ်းဢမ်ႇသႂ်ႇ၊ ယဝ်ႉၵေႃႈ ၽဵတ်ႉဢၼ်ၼႆႉ ဢမ်ႇပၼ်သႂ်ႇၸွမ်းမၢႆၽူင်းထႅင်ႈ လႄႈ တေမီးမၢႆလပ်ႉႁင်းၵူၺ်း။ ဢၼ်ၼႆႉ ႁဵတ်းၽဵတ်ႉပွမ် ၵႂႃႇႁႃလႃႇပိူၼ်ႈ ၵႂႃႇဝၢင်းပိူၼ်ႈ ၵႂႃႇၸီႉၼႄးပိူၼ်ႈ၊ ၵမ်းဝႃႈ ပဵၼ်သိုၵ်းၶူဝ်းၶဵဝ် ဢၢႆႈလုၵ်ႈၼွင်ႉ ဢၢႆႈမႃလၢႆး တပႄး ဢၢႆႈမႃလၢႆး ၸိူဝ်းၼႆႉ။ ပေႃးၶႂ်ႈလႆႈလွင်ႈၽွမ်ႉႁူမ်ႈ ယႃႇပေလၢတ်ႈၶႃႈ ၵႂၢမ်းၶေႃႈၼႆႉ။ ပေႃးဝႃႈ တပ်ႉသိုၵ်းတေႃႇတပ်ႉသိုၵ်း ဢၼ်ၼႆႉ မၼ်းတေဢမ်ႇႁၼ်လီၵၼ်ထႅင်ႈ ဢၢႆႈပွၵ်ႈဢႃႈ။ ၵူၼ်းမိူင်း ဢၼ်မိူၼ်ၸိူင်ႉၼင်ႇ ၵူၼ်းမိူင်းယူႇၵႄႈၵၢင်ၼၼ်ႉ မိူၼ်ၸိူင်ႉၼင်ႇၵေႃႉ ၼွင်ႉၸၢႆး ဢၼ်ယူႇဝႆႉတီႈတၢင်းမိူင်းၵိုင်ၼၼ်ႉ ပၼ်တၢင်းႁၼ်ထိုင်ၶဝ်မႃး။ ပေႃးၵႂၢမ်းၸိူင်ႉၼႆ ဢွၵ်ႇမႃးတီႈသူပ်းၵူၼ်း ဢၼ်မီးပၢႆးပိင်ႇၺႃႇ ဢွၵ်ႇမႃးတီႈသူပ်းၵူၼ်း ဢၼ်မီးတၢင်းႁူႉ ပေႃးၼႆၸိုင် ဢမ်ႇဝႃႈၵူၼ်းမိူင်း ဢမ်ႇဝႃႈတပ်ႉသိုၵ်း မၼ်းတိုၼ်းတေၶဝ်ႈႁႃဢွၵ်ႇၵၼ်လႆႈ။ ဢၼ်ၼႆႉ လီယုၵ်ႉယွင်ႈၼမ်ႉၸႂ်မၼ်းတႄႉတႄႉ။ သင်ဝႃႈမၼ်းပဵၼ်ၽူႈဢွၼ်ႁူဝ် ဢၼ်ယိပ်းသိုၵ်းယူႇၼႂ်းၸႄႈဝဵင်းမိူင်းၵိုင် ပေႃးၼႆၸိုင် ၵူၼ်းမိူင်းၼၼ်ႉ တိုၼ်းတေဢမ်ႇလႆႈတုၵ်ႉၶ၊ ၵူၼ်းမိူင်းတိုၼ်းတေဢမ်ႇလႆႈယၢပ်ႇၽိုတ်ႇၼႆ။ ဢၼ်ၼႆႉ လီယုၵ်ႉယွင်ႈၶဝ်ၼႃႇ။ ၵမ်းၼႆႉသမ်ႉ ပေႃးဝႃႈ ပေႃးပိူၼ်ႈလၢတ်ႈၵေႃႈ သမ်ႉဝႃႈပိူၼ်ႈသႄႉဝႃႈ၊ ပိူၼ်ႈလၢတ်ႈလွင်ႈတႄႉၵေႃႈ ဝႃႈပိူၼ်ႈသႂ်ႇႁၢႆႉဝႃႈ။ လွင်ႈတၢင်းၸိူဝ်းၼႆႉ ယွမ်းႁပ်ႉၽွင်ႈၵေႃႈလႆႈၶႃႈၼႃႇ၊ ယွမ်းႁပ်ႉၽွင်ႈၵေႃႈလႆႈၶႃႈ။ မႃးပႆၵူၼ်းလွၵ်ႇၵိၼ်ငိုၼ်းၼႃႇၶႃႈ။ ၼႃႇ မၼ်းပဵၼ်ၸိူင်ႉႁိုဝ်ၼႆ ၵဝ်ၶႃႈတေလၢတ်ႈၼႄ လွင်ႈတၢင်းဢၼ်ပဵၼ်တႄႉမီးတႄႉ။ ၵွပ်ႈပိူဝ်ႈသင်လႄႈ ဢၼ်တေဢွၵ်ႇမႃးလၢတ်ႈ မႃးၵဝ်းယူႇၸိူဝ်းၼႆႉ မၼ်းဢမ်ႇၸႂ်ႈၵူၼ်းၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး တင်းမူတ်းတင်းသဵင်ႈၶႃႈ။ ၵူၺ်းၵႃႈ မၼ်းပဵၼ်ၸႃႉ ဢၼ်ဢၢႆႈလွႆၶေႃ လႄႈ ဢၢႆႈလူင်ဝၢၼ်ႈၼွင်သီႇပေႃႉၼၼ်ႉ ႁဵတ်းၽဵတ်ႉပွမ်။ ဢၢႆႈလူင်ဝၢၼ်ႈၼွင်သီႇပေႃႉၼႆႉ တေဢဝ်ပုင်ႇၽၢင်ႁၢင်ႈၽဵတ်ႉ ဢၼ်ဢဝ်ၼၢင်းႁၢၼ် SSPP သႂ်ႇဝႆႉၼႃႈၽဵတ်ႉမၼ်းသေ မႃးၵၢဝ်ႇၼႄၸုမ်း RCSS ၸိူင်ႉၼၼ်ၸိူင်ႉၼႆၼႆႉ ဢၼ်တီႈပီႈၼွင်ႉလွႆ တီႈမိူင်းၵိုင်ၼၼ်ႉ ထုၵ်ႇၺႃးတူတ်ႇ ထုၵ်ႇၺႃးသွၵ်ႈတဝ်ႁႃ ယႃႈမႃႉ ၼႂ်းထူင်ၼႂ်းထူင်ၼၼ်ႉ။ မိူဝ်ႈလဵဝ်ၼႆႉ ပီႈၼွင်ႉလွႆပိူၼ်ႈၵေႃႈ ဢမ်ႇပဵင်းပေႃးၸႂ်။ ၵွပ်ႈပိူဝ်ႈၼႆလႄႈ ဢၼ်တီႈဢမ်ႇပဵင်းပေႃးၸႂ်ၼႆႉ တွင်းၸႂ်တပ်ႉသိုၵ်းၼႄႇၼႆႉ တေလႆႈႁပ်ႉဝူတ်ႈႁပ်ႉတၢမ်ႇမၼ်း ဢမ်ႇၸႂ်ႈၶႃႈ။ ၵူၼ်းမိူင်းဢၼ်ပဵၼ်ပီႈၼွင်ႉၽၵ်းၵႃႇၵူၼ်းမိူင်းႁဝ်းၶႃႈၼၼ်ႉဢေႃႈ ဢၼ်ယူႇၼႂ်းၼႃႈတီႈသိုၵ်း TNLA ၶဝ်ၵုမ်းၵမ်ၼၼ်ႉဢေႃႈ တေလႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇ။ လွင်ႈၼႆႉ ၵူၼ်းလူင်ၼႂ်းမုၵ်ႉၸုမ်း SSPP တေလူဝ်ႇလႆႈထတ်းသၢင် ၵႂၢင်ႈၵႂၢင်ႈၵႆၵႆၶႃႈဢေႃႈ။ ဢမ်ႇၸႂ်ႈလူဝ်ႇလႆႈၵၢဝ်ႇၼႄၵၼ် ဢမ်ႇလူဝ်ႇလႆႈသႄႉၼႄၵၼ်ၶႃႈၼႃႇ။ ဢမ်ႇလူဝ်ႇလႆႈၵၢဝ်ႇၼႄ ဢမ်ႇလူဝ်ႇလႆႈသႄႉၼႄၵၼ်ၶႃႈ။ လူဝ်ႇလႆႈႁႃတၢင်းၵႄႈၶႆ လူဝ်ႇလႆႈႁႃတၢင်းၵႄႈလိတ်ႈၶႃႈ။ ၵူၺ်းၵႃႈ လွင်ႈဢၼ်ၶလိပ်ႉဝီႇတီႇဢူဝ်ႇဢၼ်ၼႆႉ မၼ်းၶၢဝ်းတၢင်းၼႆႉ ပီပၢႆဢီးယဝ်ႉၶႃႈၼႃႇ။ တဵမ်မိူဝ်ႈ SSPP တေၸႃႉထူဝ်းသိုၵ်းၶဝ်ႈမႃးၼႂ်းၸႄႈဝဵင်းမိူင်းၵိုင်ၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉဢမ်ႇၸႂ်ႈပီႈၼွင်ႉတႆးၵေႃႉပွႆႇၶႃႈ။ ၶလိပ်ႉဢၼ်ၼႆႉ ပဵၼ်ပီႈၼွင်ႉလွႆ ဢၼ်ပဵၼ်ပီႈၼွင်ႉလွႆသိၼ်လႅင်ၶႃႈၼႆႉ ၼႂ်းဝၢၼ်ႈဢၼ်ၼႆႉၶႃႈၼႃႇ ဢၼ်တီႈသႂ်ႇသိူဝ်ႈၶူဝ်း ဢၼ်တီႈၵူၼ်းသိုၵ်းၶူဝ်းၶဵဝ်ၼၼ်ႉ ပဵၼ်ပီႈၼွင်ႉလွႆၵေႃႉပွႆႇၶဝ်ၼႃႇ။ ၶဝ်ပွႆႇလူင်းႁိုဝ်ၶႃႈ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈ တိုၵ်ႉဢဝ်မႃးလႆႈႁေ ၵေႃႈမႃးတၢင်ႇလူင်း ၽိူၺ်ၽႄႈၵႂႃႇ ႁဵတ်းၸိူင်ႉၼႆ။ ၵမ်းၼႆႉ ၵေႃႉၼိုင်ႈႁၼ်ၼိုင်ႈမဵဝ်း ၵေႃႉၼိုင်ႈႁၼ်ၼိုင်ႈမဵဝ်း မိူၼ်ၸိူင်ႉၼင်ႇ လင်ႁဝ်းၼႆႉ မၼ်းမီးႁဝ်ႇယူႇၼႆၼႆႉ ၽူႈဝႃႈ လင်ႁဝ်းၼႆႉ မၼ်းမီးႁဝ်ႇယူႇ ႁဝ်းသမ်ႉၶႂ်ႈထွတ်ႇသိူဝ်ႈႁဝ်းၼႄပိူၼ်ႈတိၵ်းတိၵ်းၼႆႉ မၼ်းၸင်ႇလႆႈပဵၼ်မႃးၸိူင်ႉၼႆ ၸွင်ႇႁူႉၶႃႈၼႆႉ မၼ်းပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်မႃးၸိူင်ႉၼႆၼႆႉ ၵမ်းၼႆႉ ႁဝ်းၶႃႈၶိုၼ်းမႃးထတ်းတူၺ်းလႄႈ ဢၼ်ၼႆႉပဵၼ်တီႈၼႃႈတီႈလႂ် ၸဝ်ႈၸႄႈဝဵင်းၵေႃႉလႂ် ဢဝ်ပုၼ်ႈၽွၼ်းၼႆ ဢၼ်ၼႆႉၶႃႈ လီလႆႈထတ်း။ ဢမ်ႇၸႂ်ႈဝႃႈ ၵႂႃႇသႂ်ႇႁၢႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ၾဵတ်ႉပုၵ်ႉပွမ် ဢၢႆႈလူင်ဝၢၼ်ႈၼွင်သီႇပေႃႉ ဢၼ်ဢဝ်ပုင်ႇၽၢင်ႁၢင်ႈ ၼၢင်းႁၢၼ်ၶူဝ်းၶဵဝ် မႃးသႂ်ႇဝႆႉၼႃႈၽဵတ်ႉသေ သမ်ႉၶိုၼ်းၵႂႃႇလၢတ်ႈဝႃႈ ၸၢၵ်ႈလၢတ်ႈၼႆႉ ပဵၼ်ၸၢၵ်ႈလၢတ်ႈ သိုၵ်း RCSS ယဝ်ႉၵေႃႈ သိုဝ်ႈ ၵူၼ်းသိုၵ်းဢၼ်ၼႆႉ ဢမ်ႇၸႂ်ႈၵူၼ်းသိုၵ်းၶူဝ်းၶဵဝ်၊ ၵွင်ႈၵၢင်ႇဢၼ်ၼႆႉ ဢမ်ႇၸႂ်ႈၵွင်ႈၵၢင်ႇ SSPP။ ဢၼ်ၼႆႉ ၶိုၼ်းၵႂႃႇထတ်းတူၺ်းၶႃႈၼႃႈ။ ဢၼ်ၼႆႉ ၶိုၼ်းၵႂႃႇထတ်းတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတေမႃးသၢင်ႈႁႂ်ႈ SSPP ၸင်းၵူၼ်းမိူင်း တေမႃးသၢင်ႈလွင်ႈတၢင်းတႅၵ်ႇယႅၵ်ႈပၼ်ၵူၼ်းမိူင်း ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၵေႃႈ ဢမ်ႇၶႂ်ႈသႂ်ႇႁၢႆႉပၢႆသီၵဝ် ၵူၺ်းၵႃႈ မၼ်းပဵၼ်လွင်ႈတႄႉၶႃႈ။ မၼ်းပဵၼ်လွင်ႈတႄႉ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်ပဵၼ်လွင်ႈတႄႉလႄႈ ႁဝ်းလၢတ်ႈၼႄလွင်ႈသိုဝ်ႈသႂ်မၢၼ်ႇမႅၼ်ႈၼၼ်ႉၼႆႉ ၵူၼ်းၵမ်ႈၽွင်ႈ ဢၼ်ယူႇဝႆႉၼႂ်းမုၵ်ႉၸုမ်း ဢမ်ႇၼၼ် ၼႂ်းဢၼ်ၸင်းသိုၵ်းၶူဝ်းၶဵဝ်ၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ပိူၼ်ႈၵေႃႈတႅမ်ႈတၢင်ႇတႄႉတႄႉ။ ဢၼ်ၼႆႉ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း လူဝ်ႇလႆႈ ၶိုၼ်းၶူၼ်ႉ ၶိုၼ်းသွၵ်ႈႁႃ လွင်ႈဢၼ်ပဵၼ်တႄႉမီးတႄႉၼၼ်ႉၶဝ် ၼႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇၸႂ်ႈဝႃႈ ပေႃးပိူၼ်ႈဢွၵ်ႇမႃးလၢတ်ႈသမ်ႉဝႃႈ ပိူၼ်ႈသႄႉသူဢိူဝ်ႈ ပိူၼ်ႈၼႄးသူဢိူဝ်ႈ ဝႃႈၼႆယူႇတိၵ်းတိၵ်းၼၼ်ႉ ၶႃႈႁဝ်းဝူၼ်ႉဝႃႈ မၼ်းပႆႇထုၵ်ႇလီမီးၶႃႈ လွင်ႈတၢင်းၸိူဝ်းၼႆႉၶႃႈၼႃႈ ပႆႇထုၵ်ႇလီမီး။ ၵွပ်ႈပိူဝ်ႈဢၼ်ပႆႇထုၵ်ႇလီမီးၼၼ်ႉ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ၵၢၼ်တႆးမႂ်းဢမ်ႇႁဵတ်း ၵၢၼ်တႆးမႂ်းဢမ်ႇၸွႆႈ သမ်ႉၶႂ်ႈၼႄဝႆႉဝႃႈ သမ်ႉၶႂ်ႈၼႄဝႆႉဝႃႈ ပဵၼ်သင်လႃႇ။ သမ်ႉၶႂ်ႈၼႄဝႆႉတိၵ်းတိၵ်းၶႃႈ။ ၵမ်းၼႆႉ ဝၢႆးသေ ပၢင်ပွႆးဝၼ်းၵိူတ်ႇတပ်ႉသိုၵ်း ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP ၼၼ်ႉ သမ်ႉမီးပေႃႇမႃးထႅင်ႈ ဢၼ်ၸိုဝ်ႈၽဵတ်ႉဝႃႈ သၼ်လွႆမွၵ်ႇၵွၼ်တႆး တပ်ႉသိုၵ်းၸိုင်ႈတႆး SSA ဢၼ်မီးၵတိသဵတ်ႈၸႃႇ ဢမ်ႇၵွင်ႈလင်တေႃႇၵူၼ်းမိူင်း ဢၼ်ပူၵ်းပွင်ဝၢၼ်ႈမိူင်းၸိုင်ႈတႆးမိူဝ်ႈလဵဝ် ယုမ်ႇယမ်လႆႈ တပ်ႉသိုၵ်းၸိုင်ႈတႆး SSPP ႁူဝ်ပၢၵ်ႇတဵမ် ပေႃႈမႄႈၵူၼ်းမိူင်း သင်ႇၶႃႇၸဝ်ႈလႄႈ ၵူၼ်းသိုၵ်း ႁႂ်ႈႁူမ်ႈမိုဝ်းၶွတ်ႇလိူတ်ႈ ၽွမ်ႉႁူမ်ႈၵၼ် ၶပ်းၶိုင်ပွင်သၢင်ႈၵႂႃႇ ႁႂ်ႈၸဵဝ်းထိုင်ယိူင်းမၢႆႁဝ်းသေၵမ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပွင်ႇဝႃႈၸိူင်ႉႁိုဝ်တႄႉ ၶႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉတႄႉ မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ လႃႈသဵဝ်ႈ သႅၼ်ဝီၼႆႉတႄႉ ဢွင်ႇယဝ်ႉၶႃႈ ၶၵ်ႉၼိုင်ႈ။ ၵူၺ်းၵႃႈ ၵိုတ်းယူႇတီႈ သီႇပေႃႉ ၵျွၵ်ႉမႄး မိူင်းယႆ ၼွင်ၶဵဝ်ၼႆႉ ပႆႇဢွင်ႇၶႃႈ။ ၵူၺ်းၵႃႈ တေဢွင်ႇယၢပ်ႇၶႃႈၼႃႈ သွင်ၸုမ်းၼႆႉ။ ဢီႈသင်လႄႈ ၶႃႈႁဝ်းသမ်ႉဝႃႈၼၼ်လႃႇၼႆ ႁဵတ်းသင်လႄႈ ၶႃႈႁဝ်းသမ်ႉဝႃႈၼၼ်လႃႇၼႆၼေႃႈ။ ၶႃႈႁဝ်းၵေႃႈႁၼ်ထိုင်ဝႃႈ ဢၼ်တီႈၶဝ်လၢတ်ႈ ဢၼ်တီႈၶဝ်ႁဵတ်း ဢၼ်တီႈၶဝ်ၵဝ်း ဢၼ်တီႈၶဝ်လၢတ်ႈဝႃႈ ႁဝ်းပဵၼ်ၵူၼ်းၸိူဝ်ႉၶိူဝ်းယႂ်ႇ ဢၼ်ဝႃႈၼၼ်ႉ ၸႂ်ႈၶႃႈ ႁဝ်းပဵၼ်ၵူၼ်းၸိူဝ်ႉၶိူဝ်းယႂ်ႇ။ ၵူၺ်းၵႃႈ ၽႅၼ်ႇလိၼ်ႁဝ်းၶႃႈ ဢၼ်မီးယူႇၼႂ်းဝၼ်းမိူဝ်ႈၼႆႉ ႁဝ်းထႅၵ်ႇယႃႉၶၢႆပၼ်ပိူၼ်ႈယဝ်ႉ တေႁဵတ်းႁိုဝ်ၵေႃႈဢဝ်ၶိုၼ်းၼႆ ၸွႆႈၵၼ်ဝူၼ်ႉဢၼ်ၼႆႉၽွင်ႈၶႃႈ။ ၸွႆႈၵၼ်ဝူၼ်ႉၽွင်ႈၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပိူၼ်ႈဢဝ်ၵႂႃႇယဝ်ႉ ဢမ်ႇၸႂ်ႈၶႃႈႁႃႉ။ ပိူၼ်ႈဢဝ်ၵႂႃႇယဝ်ႉ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ မိူင်းတႆးပွတ်းႁွင်ႇၼႆႉ ပိူၼ်ႈဢုပ်ႉပိူင်ႇၵႂႃႇယဝ်ႉ။ မိူၼ်ၸိူင်ႉၼင်ႇ ၸႄႈဝဵင်းသႅၼ်ဝီၼႆႉ တႅၵ်ႇလႅင်းလီၼႃႇယဝ်ႉၶႃႈၼႃႈ၊ တႅၵ်ႇလႅင်းလီၼႃႇယဝ်ႉ။ တေဢမ်ႇပၼ်ၸႂ်ႉလိၵ်ႈတႆး တေႁႂ်ႈၸႂ်ႉလိၵ်ႈၶႄႇတင်းပိုၵ်းၵၼ်။ သိုၵ်းဢႃႇၼႃႇ သိုၵ်းၵူဝ်းၵၢင်ႉ တွင်ႈယႂ်ႇၵႂႃႇ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ တွပ်ႇပၼ်ၵူၼ်းမိူင်းၽွင်ႈၶႃႈ။ ဢၼ်ၼႆႉ လွင်ႈတႄႉႁိုဝ် လွင်ႈသုၵ်ႉသၵ်ႉ သမ်ႉဝႃႈ ယႃႇပေမႃးၼႄး တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆးႁဝ်း တိၵ်းတိၵ်းလူး။ မၼ်းတေၵဵဝ်ႇၵပ်းသင်တင်းႁဝ်းလႃႇ ၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ဢၼ်ၸဝ်ႈသိုၵ်းလူင်ၸၢႆးသူးႁဝ်းၶႃႈ ယၢမ်ႈလၢတ်ႈဝႃႈ ၼႃႈတီႈပွတ်းႁွင်ႇၼႆႉ ႁဝ်းၶႃႈ လူဝ်ႇလႆႈဢဝ်ပုၼ်ႈၽွၼ်းမၼ်းၵႂႃႇၵေႃႈ ႁဝ်းတေၶတ်းၸႂ်ပုၼ်ႈၽွၼ်း။ RCSS မီးပုၼ်ႈၽွၼ်း တႃႇတေႁဵတ်းလႄႈ ၵုမ်းၵမ်ၼႃႈတီႈပွတ်းၸၢၼ်းၵေႃႈ ယူႇတီႈ RCSS။ ၼႂ်းဝၼ်းမိူဝ်ႈၼႆႉ သမ်ႉပူၼ်ႉပႅၼ်လူင်းမႃး မိူင်းတႆးပွတ်းၸၢၼ်းသေ သမ်ႉၵၢဝ်ႇၼႄဝႃႈ ၵူၼ်းမိူင်းထႆး ၵူၼ်းဢွၵ်ႇၶၢဝ်ႇ ၵူႈၵေႃႉၵေႃႉ ပဵၼ်ၸႂ်သိုၵ်းၶူဝ်းလၢႆးသေ ၸွမ်းၸွပ်ႇသွၵ်ႈႁႃ ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၵူၼ်းဢွၵ်ႇၶၢဝ်ႇ လႄႈ ထၢင်ႇထိူမ် ဢမ်ႇႁူႉဢမ်ႇတႄႉ တႄႉဢမ်ႇႁူႉၼၼ်ႉႁေ ၵျၢမ်ႇၵႂႃႇႁႃၵဝ်းၵူၼ်းဝၢၼ်ႈၵူၼ်းမိူင်း တီႈၼိုင်ႈယဝ်ႉတီႈၼိုင်ႈ ဢၼ်ၼၼ်ႉ လီလႆႈၵိုတ်းလိုဝ်ႈၶဝ်ၼႃႈ၊ လီလႆႈၵိုတ်းလိုဝ်ႈယဝ်ႉၶႃႈ။ လွင်ႈဢၼ်တီႈႁဵတ်းၸွမ်းပိူင်ပဵၼ် ဢၼ်ပဵၼ်တႄႉမီးတႄႉ ပေႃးၼႆ ႁဝ်းၶႃႈၵူၼ်းမိူင်းၼၼ်ႉ တိုၼ်းၵမ်ႉထႅမ်ပၼ်ႁႅင်း။ ၵူၺ်းၵႃႈ ဢၼ်ပၼ်ႁႅင်းၼၼ်ႉ ဢမ်ႇၸႂ်ႈလွင်ႈႁဵတ်းၽိတ်းၶႃႈ။ ဢမ်ႇၸႂ်ႈလွင်ႈၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းႁဝ်းၶႃႈၼႃႇ။ ဢၼ်ၼႆႉ လၢတ်ႈၼႄလွင်ႈတၢင်း ဢၼ်ပဵၼ်တႄႉမီးတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းဢိုပ်းၶဝ်ႈႁေ ဢွၵ်ႇမႃးလၢတ်ႈႁႃႉ၊ ၶႃႈႁဝ်းလႆႈၵိၼ်ငိုၼ်းလိူၼ်ႁေ ဢွၵ်ႇမႃးလၢတ်ႈႁႃႉၼႆ ဢမ်ႇလႆႈၵိၼ်ၶႃႈ။ ၵူၺ်းၵႃႈ ပေႃးဝႃႈ မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ ဢမ်ႇလႆႈၵိၼ်ၶဝ်ႈၵူၼ်းမိူင်း ဢမ်ႇလႆႈၵိၼ်ၶဝ်ႈတပ်ႉသိုၵ်းၼႆၼၼ်ႉ မၼ်းတေပဵၼ်ၵႂႃႇလႆႈယူႇၶႃႈႁႃႉ။ မၼ်းၵတ်ႉၶႅၼ်ႇမွၵ်ႈၼၼ်ႉႁႃႉ၊ မၼ်းၸိုဝ်ႈသႂ်တႄႉတႄႉႁႃႉ။ ဢၼ်ၼႆႉၶႃႈ လီလႆႈဝူၼ်ႉ လီလႆႈၸဵၼ်းၸႃး လီလႆႈတူၺ်းႁၼ်။ ဢမ်ႇၸႂ်ႈဝႃႈ ၵူၼ်းဢၼ်ႁဵတ်းၵၢၼ်ပၼ်တႃႇၵၢၼ်ၸိူဝ်ႉၸၢတ်ႈၼႆႉ ပဵၼ်ၽူႈၶဵၼ်သူယူႇတင်းပိုၵ်းၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈ မၼ်းတေဢမ်ႇပဵၼ်လႆႈၶႃႈယဝ်ႉ။ သင်ဝႃႈၵၢၼ်တႆးပဵၼ်ၸိူင်ႉၼၼ် ၵၢၼ်တႆးမီးၸိူင်ႉၼႆ ႁဵတ်းၸွမ်းၼင်ႇပိူင်ပဵၼ်မၼ်းယဝ်ႉ ပေႃးၼႆ ႁဵတ်းႁိုဝ်ၵေႃႈ တိုၼ်းတေယူႇဢမ်ႇလႆႈ၊ ႁဵတ်းႁိုဝ်ၵေႃႈ တိုၼ်းတေလႆႈတုၵ်ႉၶ။ ၵွပ်ႈပိူဝ်ႈဝႃႈ ၽဝၸၢတ်ႈပၢၼ်တႆး မၼ်းယူႇၼႂ်းမုၵ်ႉၽႆးလႄႈ ဢၼ်ပဵၼ်ၸုမ်းသိုၵ်းသမ်ႉ ဢမ်ႇႁႄႉၵင်ႈပၼ်ၵူၼ်းမိူင်းတႆးလႆႈ၊ သမ်ႉမႃးၼႄးၵူၼ်းမိူင်းဝႃႈ ဢမ်ႇဢွၼ်ၵၼ်သၢၼ်ၶတ်းဢႃႈၼႆၼၼ်ႉ ၵွပ်ႈသင်လႄႈ ၵူၼ်းမိူင်းလႆႈတုၵ်ႉၶ၊ ၵွပ်ႈသင်လႄႈ ၵူၼ်းမိူင်းလႆႈၵိၼ်းၸႂ်။ ၼႂ်းဝၼ်းမိူဝ်ႈၼႆႉ ဢမ်ႇလူဝ်ႇလႆႈသႄႉၼႄးၵၼ်ယဝ်ႉ။ လွင်ႈမူၼ်ႉမႄးၼၼ်ႉ ဢမ်ႇပႆႇမီးၶႃႈ။ တိုၵ်ႉပေႃႇပွၵ်ႈပဵၼ်မႃး ၼႂ်းဝၼ်းထီႉ 24 ပဵၼ်ဝၼ်းၵိူတ်ႇ တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP။ ဝၢႆးမႃး ၵမ်းလိုၼ်းမႃး ဝၼ်းထီႉ 25၊ 26 ၵူၺ်း သမ်ႉပေႃးမီးလွင်ႈသႄႉၼႄး တႅမ်ႈတၢင်ႇၶၢဝ်ႇ သႂ်ႇႁၢႆႉပၢႆႉသီ ၵူၼ်းဢၼ်ယူႇၼွၵ်ႈမိူင်း လႄႈ ၸုမ်း RCSS ၼၼ်ႉ ၶႃႈႁဝ်းဝူၼ်ႉဝႃႈ ပႆႇၵိုင်ႇလီ ပဵၼ်ၵူၼ်းလူင်ၽူႈဢွၼ်ႁူဝ် ဢၼ်ယူႇၼႂ်းမုၵ်ႉၸုမ်းႁေ ပၵ်းၵၢတ်ႇ ၼိူဝ်ၶူင်ႇယုင်ႇၸၢတ်ႈၼၼ်ႉၼႆ လီဢၢႆၵႂၢမ်းလၢတ်ႈတူဝ်ၸဝ်ႈၵဝ်ႇၽွင်ႈၶႃႈ ၵူၼ်းလူင်ႁဝ်းၶဝ်။ ဢၼ်ၼႆႉၵေႃႈ MNDAA ပိုၼ်ၽၢဝ်ႇဝႃႈ ပေႃးဢမ်ႇၸႂ်ႈၵူၼ်းပိုၼ်ႉတီႈ ၸိုင်ႈတႆး တေလႆႈႁဵတ်းဝႆႉၵပ်းတူဝ် ၶႂၢင်ႉယူႇၼႂ်းၼႃႈတီႈ ယူႇၼႂ်းၼႃႈလိၼ်ၵူဝ်းၵၢင်ႉၵူႈၵေႃႉၼႆယဝ်ႉ။ ၵူၼ်းဢၼ်မီးယူႇဝႆႉၼႂ်းၼႃႈလိၼ်ၵူဝ်းၵၢင်ႉၵုမ်းၵမ်ၼၼ်ႉ ၵူၼ်းၶိူဝ်းလႂ်သေဢမ်ႇဝႃႈ ၵူၼ်းၶိူဝ်းလႂ်သေဢမ်ႇဝႃႈ ပေႃးဢမ်ႇၸႂ်ႈၵူၼ်းပိုၼ်ႉတီႈ ၸႃႇတိၵိူတ်ႇ ၸႃႇတိၵိူတ်ႇတီႈၼႃႈလိၼ်ၶဝ်ဢုပ်ႉပိူင်ႇဝႆႉၼၼ်ႉၸိုင် တိုၼ်းတေလႆႈႁဵတ်းဝႆႉၶႂၢင်ႉသေယူႇၵူႈၵေႃႉၼႆယဝ်ႉ။ ပဵၼ်ႁိုဝ်လႃႇၵမ်းၼႆႉ မိူဝ်ႈပိူၼ်ႈဢမ်ႇမီးႁႅင်းသေ မႃးတၢႆမႃးႁႃ SSPP ၼၼ်ႉ မႃးတၢႆမႃးႁႃ SSPP ၼၼ်ႉ SSPP ၵူၺ်း ဢမ်ႇၸႂ်ႈၼႄႇ ဢၼ်ၸွႆႈသိုပ်ႇသၢႆၸႂ်သိုၵ်းၵူဝ်းၵၢင်ႉ MNDAA။ ၵမ်းၼႆႉ လူးပဵၼ်ၸိူင်ႉႁိုဝ်လႃႇ ၼႂ်းၼႃႈတီႈ SSPP သူဢၼ်ယၢမ်ႈတူင်ႉၼိုင်မႃး ၸဵမ်မိူဝ်ႈပၢၼ်လႂ်။ မိူၼ်ၼင်ႇမိူင်းသႅၼ်ဝီၼႆႉ လိၵ်ႈတႆးၵူၺ်းၵေႃႈ ၶဝ်ႁၢမ်ႈၸႂ်ႉယဝ်ႉ။ ၵူၼ်းၸႂ်ၵႅပ်ႈၸႂ်ၵူတ်ႉလၢႆလၢႆ ဢၼ်သူၸွႆႈထႅမ်ၶဝ်ဝႆႉၼၼ်ႉသေ မီးႁႅင်းၶိုၼ်ႈမႃးယဝ်ႉ ၶိုၼ်းဢဝ်ၶီႈတႃၼႃႈသူ တၢၼ်ႇၼႆႉ ပႆႇပႃးႁူႉတူဝ် ပႆႇပႃးႁူႉတူဝ်ၵေႃႈ ဢမ်ႇလူဝ်ႇမႃးၵိူတ်ႇပဵၼ်တႆးထႅင်ႈယဝ်ႉ ၶူဝ်းၶဵဝ်သူၼႆႉ ၼႆၶႃႈၼေႃႈ။ ဢၼ်ၼႆႉပွင်ႇဝႃႈၸိူင်ႉႁိုဝ်ၼႆ ဢၼ်ၼႆႉပဵၼ်သဵင်သထွၼ်း သဵင်ၵၢင်ၸႂ်ၵူၼ်းမိူင်း သဵင်ၵၢင်ၸႂ်ၵေႃႉလုၵ်ႉၶိုၼ်ႈ ဢၼ်ၼႆႉၶဝ်ၼႃႇ သဵင်ၵၢင်ၸႂ်ၵေႃႉလုၵ်ႉၶိုၼ်ႈၶႃႈ။ ပေႃးဝႃႈႁဝ်းၶႃႈမႃးဢွၵ်ႇၶၢဝ်ႇၸိူင်ႉၼႆသမ်ႉဝႃႈ ဢၢႆႈၼႆႉမၼ်းပဵၼ်ပီႈၼွင်ႉၸိူဝ်ႉၶိူဝ်းမၼ်းယူႇတီႈလႂ်ၼႆ ယႃႇပေၵႂႃႇထၢမ်ႁႃၶႃႈ။ ပေႃးၵႂႃႇထၢမ်ႁႃၵေႃႈ လႆႈဝႃႈပဵၼ်ဢၢႆႈငိူဝ်ႈဝႆႉ။ ၶႃႈႁဝ်းလၢတ်ႈသိုဝ်ႈသိုဝ်ႈၵၼ်ၼႃႇ။ ၵႂႃႇထၢမ်ႁႃပီႈၼွင်ႉၸိူဝ်ႉၶိူဝ်းပိူၼ်ႈ ၵႂႃႇထၢမ်ၽႅဝ်ပဵၼ်ႁိူၼ်းပိူၼ်ႈ ၵႂႃႇထၢမ်ၽဝ်ပဵၼ်ႁိူၼ်းပိူၼ်ႈၼႆ ၵူၼ်းမီးဢွၵ်ႇဢွႆႇၶႃႈ။ ယႃႇပေဝႃႈပဵၼ်တပ်ႉသိုၵ်းလႃႈ ပဵၼ်ဢၢႆႈမိူၵ်ႈၵေႃႉၼိုင်ႈၵူၺ်း။ ၶႃႈႁဝ်းတေလၢတ်ႈၼႄ ၵေႃႉလႂ်ၽိတ်း ဢဝ်ၵေႃႉၼၼ်ႉၶႃႈ။ ပေႃးမီးတၢင်းၵတ်ႉၶႅၼ်ႇ ၵေႃႉဢၼ်လၢတ်ႈလႄႈ ၵေႃႉဢၼ်ၽိတ်းၼၼ်ႉ ယူႇတီႈလႂ် လူဝ်ႇလႆႈၸႂ်ႉဢႃႇၼႃႇတူဝ်ၸဝ်ႈၵဝ်ႇႁေ ႁႃႁဵတ်းၶဝ်။ လူဝ်ႇလႆႈၸႂ်ႉဢႃႇၼႃႇတူဝ်ၸဝ်ႈၵဝ်ႇ ႁဵတ်းၸွမ်းလွင်ႈထုၵ်ႇမႅၼ်ႈၶႃႈ။ ဢၼ်ပီႈၼွင်ႉၸိူဝ်ႉၶိူဝ်းပိူၼ်ႈၸိူဝ်းၼၼ်ႉ ဢမ်ႇၵဵဝ်ႇသင် ဢမ်ႇလႆႈယုင်ႈၸွမ်းၵၢၼ်ဝၢၼ်ႈၵၢၼ်မိူင်း ဢမ်ႇလႆႈယုင်ႈၸွမ်းၵေႃႉဢၼ်ဢွၵ်ႇၶၢဝ်ႇ။ ဢၼ်ၼႆႉ ၶႂ်ႈၽၢၵ်ႇထိုင် ၵဝ်ၶႃႈၵေႃႈ ဢမ်ႇၸႂ်ႈၵူၼ်းၼႂ်းတပ်ႉသိုၵ်း၊ ၵဝ်ၶႃႈၵေႃႈ ဢမ်ႇလႆႈၵိၼ်ၶဝ်ႈတပ်ႉသိုၵ်း၊ ၵဝ်ၶႃႈၵေႃႈ ဢမ်ႇလႆႈဢဝ်လွင်ႈတၢင်းဢၼ်တပ်ႉသိုၵ်း ဢၼ်ႁဵတ်းလီၼၼ်ႉ ဢွၵ်ႇမႃးလၢတ်ႈၼႆ ၵွပ်ႈပိူဝ်ႈဝႃႈ ၽၢႆႇတပ်ႉသိုၵ်း ဢမ်ႇပၼ်တၢင်းႁၼ်ထိုင်မႃးလႄႈ ဢမ်ႇၸၢင်ႈလၢတ်ႈပႃးၶႃႈ။ ၵွပ်ႈၼၼ်လႄႈ ဢၢႆႈလွႆၶေႃမၼ်းဝႃႈ မၼ်းယူႇၼႂ်းၼႃႈတီႈပိုၼ်ႉတီႈႁေ မၼ်းလၢတ်ႈလွင်ႈတႄႉၼႆႉ ဢၼ်ႁဝ်းၶႃႈ ၶႂ်ႈဢုပ်ႇၶႂ်ႈလၢတ်ႈတေႃႇၵၼ် ပဵၼ်ၵၢၼ်သုၼ်ႇတူဝ် တီႈၼႆႈပဵၼ်ၸိူင်ႉႁိုဝ် တီႈၼႆႈပဵၼ်ၸိူင်ႉႁိုဝ် ၶဝ်တွပ်ႇႁဝ်းဢမ်ႇလႆႈလႄႈ ဢၼ်ၼႆႉလႄႈ ၶဝ်ဢမ်ႇႁတ်းလၢတ်ႈတေႃႇႁဝ်းၶႃႈ ၼႃႈ။ ဢၼ်ၼႆႉၵေႃႈ ၶႃႈတေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇလွင်ႈသိုၵ်းမၢၼ်ႈၶႃႈၼႃႈ။ SSRF ပိုၼ်ၽၢဝ်ႇ လွင်ႈၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ ၵၼ်ႉၸၼ်လူလၢႆ ၼၢင်းယိင်းဢွၼ်ႇ ၸိူဝ်းပၢႆႈၽေးသိုၵ်း တီႈယႃႇငၢၼ်ႇ ဝၼ်းထီႉ 26 4 လိူၼ် ပီ 2025 ၶိူဝ်းလိူၼ် ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SSRF ဢွၵ်ႇၶၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 24 4 လိူၼ် ပီ 2025 ၼၼ်ႉ ၼႂ်းၸႄႈဝဵင်းယႃႇငၢၼ်ႇ ၸိုင်ႈတႆးပွတ်းၸၢၼ်းၼၼ်ႉ ၼၢင်းယိင်းဢွၼ်ႇ ၸိူဝ်းလႆႈပၢႆႈၽေးသိုၵ်း ထုၵ်ႇတင်း ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ ၵၼ်ႉၸၼ်လူလၢႆၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 26 ယွၼ်းၼွမ်းၶႃႈ မိူဝ်ႈၼႂ်းဝၼ်းထီႉ 6 3 လိူၼ် ပီ 2023 ၼၼ်ႉ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ၶဝ်ႈမႃးၼႂ်းတၢင်းဝဵင်းယႃႇငၢၼ်ႇၼၼ်ႉ ၼၢင်းယိင်းဢႃႇယု 16 ပီ ထိုင် 18 ပီ သၢမ်ၵေႃႉ ဢၼ်မႅပ်ႇယူႇၼႂ်းထိူၼ်ႇ ႁိမ်းဝၢၼ်ႈမျၢတ်ႈၶႃႈဢိၼ်းၼၼ်ႉ လႆႈထုၵ်ႇၵူၼ်းသိုၵ်းမၢၼ်ႈ တီႈၼႂ်းတပ်ႉမ 55 ႁူၵ်းၵေႃႉ တဵၵ်းၵၼ်ႉၸၼ်လူလၢႆ ၶၢဝ်ႇ SSRF ဢွၵ်ႇဝႆႉၼင်ႇၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ မႃႉမူဝ်းမူဝ်း ဢႃႇယု 23 ပီ လႄႈတင်း ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ၼႂ်းပိုၼ်ႉတီႈယႃႇငၢၼ်ႇၵေႃႉၼိုင်ႈ လႆႈထုၵ်ႇၶွင်ႇသီႇသိုၵ်းမၢၼ်ႈ တပ်ႉၸုမ်း 55 တီႉၺွပ်း မိူဝ်ႈပီ 2023 သေ လႆႈထုၵ်ႇပေႃႉထုပ်ႉႁဵတ်းႁၢႆႉ တီႈႁူင်းပလိၵ်ႈ ဝဵင်းယႃႇငၢၼ်ႇ ဢိၵ်ႇပႃး ဢဝ်ၶူဝ်းၶွင်ၽၢႆႇၼွၵ်ႈ ဢၼ်ပဵၼ်မႆႉ ဢၼ်ပလိၵ်ႈၶဝ်ၸႅတ်ႈၼၼ်ႉ ယဵတ်ႈသႂ်ႇတီႈၼႂ်းဢၢင်ႇၵႃႇမၼ်းၼၢင်းလႄႈ ထုၵ်ႇၺႃးႁဵတ်းႁၢႆႉ လၢႆၸိူဝ်ႉလၢႆပိူင်ၼႆယဝ်ႉ။ ၽူႈမီးသုၼ်ႇလၢတ်ႈၼႂ်း SSRF ယိင်းလႅင်းႁၢၼ် လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ၶွင်ႇသီႇသိုၵ်းမၢၼ်ႈ ဝဵင်းယႃႇငၢၼ်ႇ ပူၼ်ႉပႅၼ်ၼၼ်ႉ မီးဝႆႉၼႂ်းၽိုၼ်လိၵ်ႈသေ ႁၢင်ႈႁႅၼ်းဝႆႉ တႃႇတေဢဝ်လွင်ႈတၢင်းၵႂႃႇမိူဝ်းၼႃႈၼႆယူႇယဝ်ႉ။ ၶေႃႈမုၼ်းဢၼ်လႆႈႁပ်ႉမႃးၼၼ်ႉ လႆႈသူင်ႇၸူး ၸုမ်းၸၢတ်ႈၸိုင်ႈလုမ်ႈၾႃႉ ၸုမ်းၸၢတ်ႈၸိုင်ႈလုမ်ႈၾႃႉ ၸိူဝ်းဢဝ်လွင်ႈတၢင်းၽိတ်း ၽူႈဢွၼ်ႁူဝ်သိုၵ်းမၢၼ်ႈလႄႈ ၶွင်ႇသီႇသိုၵ်းမၢၼ်ႈ ၸွမ်းၼင်ႇမၢႆမီႈသေ ယၢမ်းလဵဝ် ၶွင်ႇသီႇသိုၵ်းမၢၼ်ႈ တိုၵ်ႉမီးဢႃႇၼႃႇယူႇလႄႈ တႃႇတေဢဝ်လွင်ႈတၢင်းၼၼ်ႉ တိုၵ်ႉၵႆဝႆႉယူႇ ၵူၺ်းၵႃႈ လူဝ်ႇလႆႈႁဵတ်းၽိုၼ်မၢႆတွင်းမိူဝ်ႈလဵဝ် ၼင်ႇပွင်ပဵၼ်လႆႈသေ ႁၢင်ႈႁႅၼ်းတႃႇတေဢဝ်လွင်ႈတၢင်းမိူၵ်ႈ သိုၵ်းမၢၼ်ႈမိူဝ်းၼႃႈၼၼ်ႉၵူၺ်း လၢတ်ႈၼႄၼင်ႇၼႆ။ လိူဝ်ၼၼ်ႉ မိူဝ်ႈၼႂ်းဝၼ်းထီႉ 23 လိူၼ်ထီႉ 3 ပီ 2023 ၼၼ်ႉၵေႃႈ ၵူဝ်ႇတဵင်းထုၼ်း ဢႃႇယု 36 ပီ ၵူၼ်းဝၢၼ်ႈၵျွၵ်ႉၵူႇ ၺႃးၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ တီႉၺွပ်းဢဝ်ၵႂႃႇၼိပ်ႉၸၢၵ်ႈ တေႃႇထိုင်ပေႃးတၢႆ တီႈၼႂ်းႁူင်းပလိၵ်ႈယႃႇငၢၼ်ႇ ၸိူဝ်းထုၵ်ႇၶွင်ႇသီႇသိုၵ်းမၢၼ်ႈ ပေႃႉထုပ်ႉၸႅတ်ႈထၢမ် တေႃႇထိုင်ပေႃးလႆႈလူႉသဵင်ႈသၢႆၸႂ် တီႈယႃႇငၢၼ်ႇၼၼ်ႉ တင်းမူတ်းမီးႁူၵ်းၵေႃႉ ႁႃႈၵေႃႉလႄႈ ၽူႈယိင်းၼိုင်ႈၵေႃႉ၊ ၽူႈၸၢႆးႁႃႈၵေႃႉလႄႈ ၽူႈယိင်းၼိုင်ႈၵေႃႉၼႆ ယူႇတီႈ SSRF ဢွၵ်ႇၶၢဝ်ႇဝႆႉၼင်ႇၼႆ။ ၼႂ်းပိုၼ်ႉတီႈထၼု ႁဝ်းၶႃႈၼႆႉ ၶွင်ႇသီႇသိုၵ်းမၢၼ်ႈ လႆႈဢုပ်ႉပိူင်ႇမႃးႁိုင်ၼႃႇယဝ်ႉ။ ၸွမ်းၼင်ႇငဝ်းလၢႆးၵၢၼ်မိူင်း ယၢမ်းလဵဝ်ၼႆႉသေ တီႈၼႂ်းပိုၼ်ႉတီႈႁဝ်းၶႃႈၼႆႉ လႆႈၵူဝ်ၶွင်ႇသီႇသိုၵ်းမၢၼ်ႈမႃးလိူဝ်ၵဝ်ႇ။ သၢႆသိုၵ်းၶဝ်ထူဝ်းၶဝ်ႈမႃးၼႂ်းဝၢၼ်ႈႁေ ၸုမ်းသိုၵ်းၶဝ်ၼႆႉ မီးလွင်ႈၵၼ်ႉၸၼ်လူလၢႆၼၢင်းယိင်း တီႉယွပ်းၶႃႈႁႅမ်တၢႆ ႁဝ်းၶႃႈလႄႈ ႁဝ်းၶႃႈလႆႈၵူဝ်ၶဝ်လိူဝ်ၵဝ်ႇ။ ပၢႆးၸႂ်ပၢႆးတူဝ်ႁဝ်းၶႃႈၵေႃႈ ဢမ်ႇမီးလွင်ႈႁူမ်ႇလူမ်ႈသင်ၼႆ ၼၢင်းယိင်းၼႂ်းပိုၼ်ႉတီႈ ယႃႇငၢၼ်ႇၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းၵႅၵ်ႉသိုၵ်းမၢၼ်ႈ လွင်ႈတၢင်းၵႅၵ်ႉလုၵ်ႈၸုမ်းသိုၵ်းမၢၼ်ႈ ယႃႇပေၸႂ်ႉဢႃႇၼႃႇမိူၵ်ႈ တေႃႇၵူၼ်းဢၼ်ဢမ်ႇမီးတၢင်းသူႈၼၼ်ႉၼႃႇ။ တေလၢတ်ႈၼႄ မၢၼ်ႈၵေႃႈမိူၵ်ႈတေႃႇႁဝ်းယူႇယဝ်ႉ။ ၸုမ်းဢၼ်ဝႃႈပဵၼ်ၵႃႈႁဵတ်းသိုၵ်းတႃႇၵၢၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ သူပ်းလၢတ်ႈၵူၺ်း ၸႂ်သမ်ႉမိူၵ်ႈမိူၼ်မၢၼ်ႈၼၼ်ႉၼႆ ႁႂ်ႈၵိုတ်းလိုဝ်ႈၶႃႈ။ ပေႃးတေဢၢၼ်းယိပ်းၵွင်ႈႁႂ်ႈႁႃၵိၼ်ၵူၺ်းတႄႉ ယႃႇပေၵႂႃႇႁႃမိပ်ႇငႅၼ်းၵူၼ်းဝၢၼ်ႈၵူၼ်းမိူင်းၶႃႈလႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ၵွတ်ႇၽၢၼ် ႁႃၵိၼ်ယၢပ်ႇ ဢိုပ်းၶဝ်ႈဢိုပ်းၼမ်ႉၵၼ် ၵူႈတီႈၵူႈတၢင်းယဝ်ႉဢႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ၼၢင်းယိင်းဢၼ်ယူႇသဝ်းၼႂ်းၸႄႈဝဵင်းယႃႇငၢၼ်ႇ ၼၢင်းၵေႃႉၼိုင်ႈလၢတ်ႈၼႄဝႃႈ ယၢမ်းလဵဝ်တီႈဝဵင်းယႃႇငၢၼ်ႇၼႆႉ တပ်ႉသိုၵ်းလုၵ်ႉၽိုၼ်ႉၶဝ်ၵေႃႈ တိုၵ်ႉလႃႈလီႈႁႃၽဵဝ်ႈမူၺ်ႉၵူၼ်းၸိူဝ်းၵဵဝ်ႇၶွင်ႈ ၶွင်ႇသီႇသိုၵ်းမၢၼ်ႈသေဢမ်ႇၵႃး ၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ လႃႈလီႈႁႃတီႉယွပ်းၵူၼ်းၸိူဝ်းၵဵဝ်ႇၶွင်ႈၸုမ်းလုၵ်ႉၽိုၼ်ႉၶဝ်ၼႆယဝ်ႉ။ ယၢမ်းလဵဝ် ၼၢင်းယိင်းၼႂ်းၸႄႈဝဵင်းယႃႇငၢၼ်ႇ ပိုၼ်ႉတီႈထၼု လႆႈႁူပ်ႉထူပ်းလွင်ႈဢမ်ႇဢဝ်ႁူမ်ႇလူမ်ႈ ပၢႆးၸႂ်လႄႈ တူဝ်လႄႈ မႆႈၸႂ်ၸွမ်း ၽေးၶဵၼ် ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈလႄႈ ငဝ်းလၢႆးတပ်ႉသိုၵ်းလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇဝႆႉၼႆယူႇယဝ်ႉ။ ၼႂ်းၵႄႈလွင်ႈတီႉယွပ်းၵၼ်ၸိူင်ႉၼႆၼႆႉ ၵူၼ်းမိူင်းၽၵ်းၵႃႇ ၸိူဝ်းဢမ်ႇၵဵဝ်ႇၶွင်ႈၶဝ်ၵေႃႈ ၺႃးၶႃႈႁႅမ်တၢႆ။ ၵူၼ်းၸိူဝ်းၼႆႉၵေႃႈ ၶိုၼ်းပဵၼ်မႃးထႅင်ႈလႄႈ ၵူဝ်သွင်ပုၼ်ႈယဝ်ႉ ပၢႆးၸႂ်ၵေႃႈ ဢမ်ႇမီးလွင်ႈႁူမ်ႇလူမ်ႈသင်ၼႆ ၼၢင်းယိင်းၵေႃႉၼၼ်ႉ သိုပ်ႇလၢတ်ႈထႅင်ႈၼင်ႇၼႆ။ ၵွပ်ႈၼၼ် ထုၵ်ႇလီငိူင်ႉဝႄႈ ဢမ်ႇထုၵ်ႇလီၵႂႃႇမႃး ၸွမ်းသဵၼ်ႈတႃႈသၢႆတၢင်း ဢၼ်သၢႆသိုၵ်းၶွင်ႇသီႇသိုၵ်းမၢၼ်ႈၶဝ်ထူဝ်းမႃး ထုၵ်ႇလီတတ်းဝႆႉ လွင်ႈၵပ်းသိုပ်ႇ သႂ်ႇၸႂ်ဝႆႉၼၵ်းၼၵ်း လွင်ႈၵႂႃႇမႃးပႆ ႁႂ်ႈသႂ်ႇၸႂ်ဝႆႉ လွင်ႈႁူမ်ႇလူမ်ႈတူဝ်ၵဝ်ႇ ပဵၼ်ပိူင်ယႂ်ႇ တႃႇတေႁႄႉၵင်ႈလႆႈ လွင်ႈလွၵ်ႇငိူတ်ႈၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တေလႆႈမွတ်ႇပႅတ်ႈ ၶေႃႈမုၼ်းၽူင်း ၵဵဝ်ႇၵပ်းၶႅပ်းႁၢင်ႈသိုၵ်းလႄႈ ၵၢၼ်သိုၵ်းၵူႈပိူင်ပိူင် ၸဵမ်ၸိူဝ်းၼႆႉ ပၼ်တၢင်းႁၼ်ထိုင်ဝႆႉၼင်ႇၼႆ။ ၼႂ်းၶၢဝ်းတၢင်း 4 ပီ ဢၼ်ၶွင်ႇသီႇသိုၵ်းမၢၼ်ႈ ဢဝ်ဢႃႇၼႃႇမႃးၼၼ်ႉ ယိုတ်းဢႃႇၼႃႇမႃးၼၼ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ၾႆးၸုတ်ႇၽဝ်လႄႈ ႁိူၼ်းယေးၼႂ်းပိုၼ်ႉတီႈယႃႇငၢၼ်ႇၼၼ်ႉ ဢၼ်လူႉလႅဝ်ၵႂႃႇ မီး 225 လင်၊ ႁူင်းလိုဝ်ႈ 27 လင်၊ ႁၢၼ်ႉၶၢႆၶူဝ်းသွင်လင်၊ ဝတ်ႉၵျွင်းၼိုင်ႈလင်၊ လူတ်ႉၶိူင်ႈသွင်လမ်း၊ ၶိူင်ႈၸႂ်ႉၶူဝ်းတိုဝ်း ၵၢၼ်ၽုၵ်ႇသွမ်ႈ ၸဵမ်ၸိူဝ်းၼႆႉ လႆႈထုၵ်ႇၾႆးမႆႈၵႂႃႇၼႆ ၼႂ်းၽိုၼ်လၢႆးငၢၼ်း SSRF ၼၼ်ႉ တႅမ်ႈဢွၵ်ႇပႃးဝႆႉထႅင်ႈၼင်ႇၼႆ။ ၼွၵ်ႈလိူဝ်သေၼၼ်ႉ ယွၼ်ႉၶွင်ႇသီႇသိုၵ်းမၢၼ်ႈ ယွၼ်းၼွမ်းၶႃႈ ယွၼ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ပိုတ်းယိုဝ်းတိုၵ်းတေႃး ပွႆႇမၢၵ်ႇလူင်သႂ်ႇ တီႈၸႄႈဝဵင်းယႃႇငၢၼ်ႇလႄႈ ၸႄႈဝဵင်းလွၵ်ႉၸွၵ်ႉၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆသၢမ်ၵေႃႉ မၢတ်ႇၸဵပ်း 14 ၵေႃႉ ႁိူၼ်းယေးလႆႈလူႉၵွႆ 18 လင်ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႃႇႁႂ်ႈပဵၼ်ႁႅင်းၸႂ် ၵမ်ႉၸွႆႈၵမ်ႉထႅမ် ၽူႈတႅမ်ႈၶၢဝ်ႇလႄႈ ႁွင်ႈၵၢၼ်ၶၢဝ်ႇတႆး သိုပ်ႇၸုၵ်းမၼ်ႈ ယွၼ်းၼွမ်းၶႃႈၼေႃႈ။ သိုပ်ႇၸုၵ်းမၼ်ႈၵႂႃႇလႆႈ ယၢဝ်းၵႆၼၼ်ႉ ယွၼ်းႁႂ်ႈပီႈၼွင်ႉ ၽူႈပၼ်ႁႅင်းၶဝ်တင်းလၢႆ ၸွႆႈလၢႆႉသျႄး ၸွႆႈၵူတ်းလၢႆႉၵူတ်းသျႄး ၽူတ်ႉပၼ်တၢင်ႇတီႈလူင်းမႂ်ႇ ၼႆႉၵၼ်ၽွင်ႈၶႃႈၼႆၶႃႈ။ ယိၼ်းၸူမ်း ၽူႈတႅမ်ႈတၢင်ႇၶၢဝ်ႇလႄႈ ၽူႈဢဝ်ၶၢဝ်ႇ ၵူႈၵေႃႉၵူႈၵူၼ်းၼႆၶႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၶႃႈႁဝ်းၸၢႆးဝၼ်း ယွၼ်းဢၶႂၢင်ႉဢဝ်မႃးၽတ်းႁေႃး တီႈဢၼ်ပီႈၼွင်ႉႁဝ်းၶဝ် ဢမ်ႇႁူႉလိၵ်ႈလၢႆးပၢႆးပေႇၼၼ်ႉၼႆ တေလႆႈႁူႉဝႃႈ ငဝ်းလႅင်းႁုၼ်ႈမႂ်ႇ ပဵၼ်ၵေႃႉတႅမ်ႈတၢင်ႇလႄႈ ၵူၼ်းၶိူဝ်းလိူၼ် တေလႆႈပဵၼ်ၵေႃႉဢဝ်ၶၢဝ်ႇ ဢၼ်ဝႃႈၼၼ်ႉ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ်သူၸဝ်ႈ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။